ဢၼ်ယွၼ်းၼႄႉၼမ်းတူဝ်ပၼ်ဢိတ်းၼိုင်ႈၶႃႈလူး။ ဢေႃႈ ၶႃႈတႄႉၶိုဝ်း ၸိုဝ်ႈၶႃႈတႄႉၵေႃႈ ၸိုဝ်ႈၶိူဝ်းႁၢၼ်ၼႆၶႃႈၼေႃႈ။ ၵေႃႈပဵၼ် ဢေႃႈၶႃႈ ပဵၼ်သုၼ်ႇၼိုင်ႈၶွင်ဝူင်းသဵင်တႆးၼႆၶႃႈၼေႃႈ။ ဢေႃႈၶႃႈ။ ၵေႃႈပဵၼ်မိုဝ်းၵီႇတႃႇထႅင်ႈၵေႃႉၼိုင်ႈၶႃႈ။ ဢေႃႈၶႃႈ။ သရုပ်ႈ သပ်းလႅင်းၼႄဢိတ်းၼိုင်ႈ မိူဝ်ႈတႄႇၸႃႉ တေၶဝ်ႈမႃးၼႆႉ ပဵၼ်ၸိူင်ႉႁိုဝ် ပၢႆးဝူၼ်ႉ မိူဝ်ႈတႄႇၸႃႉၶႃႈ။ ဢေႃႈၶႃႈ ပေႃးထၢမ်ဝႃႈ ပၢႆးဝူၼ်ႉၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈ ပၢႆးဝူၼ်ႉၼႆႉ မီးဝႃႈ ၵၢၼ်တီႈႁဝ်းပဵၼ်လုၵ်ႈၼုမ်ႇၼိုင်ႈၵေႃႉၶႃႈၼေႃႈ။ ဢေႃႈၶႃႈ။ ႁဝ်းၵေႃႈယၢၵ်ႈၶိုၼ်ႈမႃးၵေႃႈ ၵႂႃႇ ႁဝ်းတေႁဵတ်းၵႅပ်ႈ ၶၢႆႉၶၢႆႉမိူၼ်ၸိူဝ်းဝေးလႃး တီႈႁဝ်းဝၢင်းဝၢင်းၶႃႈၼေႃႈ။ ဢေႃႈၶႃႈ။ ႁႂ်ႈၵိူတ်ႇပရယူတ်ႇၶႃႈၼေႃႈ။ ဢေႃႈ။ လႄႈၵေႃႈ ႁဝ်းၵေႃႈလႄႈ ၶိတ်ႉဝႃႈတေႁႅၵ်ႈလီ။ ဢေႃႈ။ တႄႉၵေႃႈ ႁမ်ႉမႃးႁၼ်တႄႉၵေႃႈ ႁဝ်းလဵၼ်ႈၵီႇတႃႇၼႆႉၶႃႈၼေႃႈ။ ဢေႃႈၶႃႈ။ တႄႉႁၼ်ၵေႃႈ ၵႅပ်ႈ ႁမ်ႉႁူႉသိုၵ်းဝႃႈ မၼ်းလီၼႆၶႃႈၼေႃႈ။ ဢေႃႈ။ ၶႅမ်ႉတႄႉ ၵေႃႈလႄႈဝႃႈ တေလွင်းၽိုၵ်းတူၺ်း။ ဢေႃႈ။ ၵေႃႈမၼ်းႁမ်ႉဝႃႈ ၽိုၵ်းၵေႃႈ ၽိုၵ်းမႃး ႁမ်ႉဢဝ်ပဵၼ်တႄႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ပဵၼ်ၼႆၵေႃႈ မၼ်း ဢေႃႈ ၵေႃႈလႄႈမႃးလဵၼ်ႈၸွမ်းတႄႉၵေႃႉၶဝ်ၼႆၶႃႈ။ ဢေႃႈ လႄႈ ဢၼ်ပိူၼ်ႈဝႃႈ မီးၵူၼ်းၵျိူၵ်ႈၼႃႇ မိုဝ်းသူဝ်းလူဝ်းၼႆႉ မၼ်း ပေႃးထၢမ်တႄႉတႄႉၼႆႉ ဢၼ်ၶႂ်ႈထၢမ်ဝႃႈ မီးသၼေႇတီႈလႂ်ဢိတ်းၼိုင်ႈၶႃႈ။ ဢေႃႈ မီးသၼေႇၶႃႈ။ ဢေႃႈ ပၵတိၶႃႈၵေႃႈ တႄႉဝႃႈ ၼႃႈတႃလီၼႆႉလႄႈ တႄႉသူႈမိုဝ်းၵွင်ႈဢမ်ႇလႆႈၶႃႈၼႃႇ ၼႃႈတႃၼႆႉၼႃႇ။ မိုဝ်းၵွင်ႈ တႄႉဝႃႈ ဢေႃႈ။ တႄႉဝႃႈ မၼ်းမီးၵႃႈလႂ်ၼႆႉ ၶိုဝ်းဝႃႈ ၶႃႈမႅၼ်ႈၵေႃႉၼႆႉ ၵႅပ်ႈ ဢမ်ႇၶႂ်ႈလၢတ်ႈတႄႉတႄႉၼေႃႈ။ ဢေႃႈၶႃႈ။ တႄႉဝႃႈ တႄႉသူၼ်ႇမၢၵ်ႈ မၼ်းၵေႃႈတေမီးသူၼ်ႇၵၼ်ၼႆၽွင်ႈ။ ဢေႃႈ။ လႄႈၵေႃႈ ႁဝ်းမၼ်း ၶၢႆႉၶၢႆႉမိူၼ်ဢၢမ်းၼႆႉ မိူၼ်ၵၼ်ၶႃႈၼေႃႈ။ ဢေႃႈ။ ၶႃႈၼႆႉ ပႅပ်ႇပဵၼ်ၵူၼ်းလီၼႃႇၼေႃႈ။ ဢေႃႈ ၶႃႈ ၶႃႈ ၶႃႈ။ ဢေႃႈ ပေႃးထၢမ်ၼႆ ပီႈၸၢႆးယွတ်ႈလႄႈ ၸၢႆးၶိူဝ်းႁၢၼ်ၼႆႉ ၸွင်ႇပဵၼ်တႆးၵေႃႉၵိုဝ်းလီၵၼ်။ ဢေႃႈ ၼႆႉႁႃႉ။ ဢေႃႈ ပေႃးဝႃႈပဵၼ်တႆးၵေႃႉလီႁႃႉၼႆႉ ႁဝ်းၶႃႈၼႆႉ ၶၢႆႉၶၢႆႉမိူၼ်ပီႈၼွင်ႉၵၼ်ၼႃႇၶႃႈၼႃႇ။ ဢေႃႈၶႃႈ။ ၶႃႈဝႃႈၶႃႈလီဝႃႈ ၸၢႆးယွတ်ႈၼႆႉလီၶႃႈ တင်းၵွၼ်ႇ။ ဢေႃႈၶႃႈ။ ဢေႃႈ မၼ်းၼၼ်ႉၼႃႇ ၵႅပ်ႈ ႁဝ်းၶႃႈၼႆႉ ၵႅပ်ႈ ၵေႃႈ ပဵၼ်ၵူၼ်းလဵၼ်ႈၵေႃႉၸွမ်းၵၼ်မႃးၵၼ်ၼေႃႈ ၵေႃႈႁူႉၸႂ်ၵၼ်လီၼႆၵေႃႈ ႁဵတ်း ႁဵတ်းၸွမ်းၵၼ်ၵႂႃႇၼႆၵေႃႈ ဢေႃႈ ၵေႃႈလီဢႃႈ။ ၵွပ်ႈပိူဝ်ႈဝႃႈ ၾႅၼ်ႉၶလပ်ႉႁဝ်းၼႆႉၵေႃႈ လႆႈမီးၶေႃႈၶမ်ၸႂ်လွင်ႈၼႆႉ လႄႈၵေႃႈထၢမ်မႃးၼႆၶႃႈၼေႃႈ။ ဢေႃႈ ၵမ်းလိုၼ်းသုတ်းၼႆႉၵေႃႈ လွင်ႈၵႂၢမ်းလွင်ႈၽဵင်းၼႆႉၵေႃႈ ပိူၼ်ႈထၢမ်ဝႃႈ ႁဵတ်းသင် ပီႈၸၢႆးၶိူဝ်းႁၢၼ်ႁဝ်း ႁဵတ်းသင်ပေႃးႁွင်ႉၵႂၢမ်းၼႆၶႃႈဝႃႈ ၵွပ်ႈပိူဝ်ႈသင်ၼႆၶႃႈဝႃႈ။ ဢေႃႈ မႃးထၢမ်လွင်ႈၼၼ်ႉလႄႈၶႃႈၼေႃႈ။ ဢၢတ်ႇၸပဵၼ် သဵင်ပေႃးၶႂ်ႈထိုင်ႁိုဝ် သဵင်ပေႃးလီႁိုဝ် ဢၼ်ၼႆႉၵေႃႈ လႆႈမီးသုၼ်ႇၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈ တူၺ်းၵေႃႈ ၵႅပ်ႈ တူဝ်တေလဵၵ်ႉၵႂႃႇပိူၼ်ႈၼႆၶႃႈၼေႃႈ။ ဢေႃႈ ၵေႃႈလႄႈ သဵင်ဢၢတ်ႇၸဢမ်ႇထိုင်ၽွင်ႈႁိုဝ် ဢေႃႈ ႁိုဝ်ဝႃႈ ဢၢတ်ႇဢမ်ႇထိုင်ဝေးလႃးႁိုဝ်ၼႆၵေႃႈ ၼၼ်ႉလႄႈ ၶဝ်ၵႅပ်ႈ ၵေႃႈသိုပ်ႇတူၺ်းၶၢဝ်းတၢင်းၼႃႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ တေၽွင်ႈပၼ်ၼႆ ၵေႃႈ တေပၼ်ဢဵၼ်ပၼ်ႁႅင်းပၼ်ၼႃႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝၢႆးလိုၼ်းသုတ်းၵေႃႈ မီးသင်တေသင်ႇထိုင်ၾႅၼ်းၽဵင်းႁဝ်း ဝႃႈသၢဝ်သၢဝ် တီႈယုမ်ႇယမ်ၼႂ်းၵႂၢမ်းလေႃႇၶွင်ပီႈၸၢႆးၶိူဝ်းႁၢၼ်ႁဝ်းၶႃႈ။ ဢေႃႈ ဝႃႈထိုင်ၼၼ်ႉၶႃႈ။ ဢၼ်တီႈသင်ႇၼႆႉၵေႃႈ တီႈႁဝ်းၶႃႈလဵၼ်ႈၼႆႉၶႃႈၼေႃႈ ႁဝ်းၶတ်းၸႂ်တီႈဝႃႈ တႄႉဝႃႈ မၢင်ပွၵ်ႈၵေႃႈ ႁဝ်းၵေႃႈတေလဵၼ်ႈၽိတ်းၵႂႃႇၽွင်ႈၵေႃႈ တႄႉၵေႃႈ ႁဝ်းတေၶတ်းၸႂ်ႁႂ်ႈမၼ်းလီၵႂႃႇ တီႈသေၵဝ်ႇၼႆႉၶႃႈၼေႃႈ။ ဢေႃႈ ၵေႃႈ ႁႂ်ႈၵႅပ်ႈ တႄႉၵေႃႈ တႄႉသေ ႁိုဝ်ဝႃႈ ၽႂ်လႂ်ဢမ်ႇသဵင်ႈဝႃႈၶႃႈၼေႃႈ ၸွႆႈပၼ်ႁႅင်းၸႂ်ႁဝ်းၶႃႈၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။